မိူဝ်ႈဢၼ်ၵႃႇထႃႇၵတ်ႉယမ် ဢၼ်ယိပ်းၵမ်ၼၵႃးလႆႈၼၼ်ႉ ၵႂႃႇတူၵ်းယူႇတီႈၼႂ်းမိုဝ်းၵူၼ်းႁၢႆႉ မၼ်းၵေႃႈၸင်ႇလႆႈၺွပ်းဢဝ်ၼၵႃးၼႆႉသေ မႃးႁဵတ်းတူဝ်လဵၼ်ႈၼႄပိူၼ်ႈသေ ပိူဝ်ႈတႃႇႁႃလိင်းတွင်ႉတူဝ်ၵဝ်ႇ။ သဵၼ်ႈတၢင်းတႃႇတေၵႂႃႇထိုင်တီႈမိူင်းၽီ ဢၼ်ၼၵႃးတူဝ်ၼၼ်ႉမုင်ႈမွင်းၼၼ်ႉ ၸွင်ႇတေပဵၼ်မႃးတႄႉဢၼ်ဝႃႈၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ ၸဝ်ႈၼၵႃးပူႇရိထတ်ႉတႃႇ ပဵၼ်ၸဝ်ႈၼၵႃးဢၼ်ၼမ်ႉၸႂ်လီသေ ၼင်ႈၵမ်သမႃႇထိယဝ်ႉ ပိူဝ်ႈတႃႇတေႁွတ်ႈထိုင်တီႈၵတ်းယဵၼ်ၼၼ်ႉ။ မိူဝ်ႈၵွၼ်ႇ ၵွၼ်ႇႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းဢၼ်ယိင်ႈယႂ်ႇတီႈၼိုင်ႈ မီးၸိုဝ်ႈဝႃႈ မိူင်းၽႃႇရႃႇၼသီႇသေ မီးၸဝ်ႈၼိူဝ်ႁူဝ် ဢၼ်မီးၸိုဝ်ႈဝႃႈ ၸဝ်ႈၽူဝ်မထတ်ႉၼႆႉ ပဵၼ်ၽူႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း လႄႈ မၼ်းလႆႈမီးလုၵ်ႈၸၢႆး ပုၼ်ႈတႃႇတေသိုပ်ႇၸိူဝ်ႉၶိူဝ်း လႄႈ သိုပ်ႇၼင်ႈဝၢၼ်ႈမိူင်းၵႂႃႇမိူဝ်းၼႃႈတႅၼ်းတၢင် ၵေႃႉပဵၼ်ပေႃႈ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၽူဝ်မထတ်ႉၼႆႉ တေမီးပၢႆးဝူၼ်ႉယွင်ႇယွင်ႇယူႇမၢင်ပွၵ်ႈ ၵွပ်ႈမၼ်းဝူၼ်ႉဝႃႈ ၵေႃႉဢၼ်ပဵၼ်လုၵ်ႈၸၢႆးမၼ်းၼႆႉ ဢမ်ႇႁိုင်သင် တေမီးၸႂ်ၶႂ်ႈၶိုၼ်ႈၼင်ႈဢုပ်ႉပိူင်ႇဝၢၼ်ႈမိူင်းသေ တေၶႃႈယမ်မၼ်းၶိုၼ်းၼႆသေ ၵမ်းၼၼ်ႉၵေႃႈ မၼ်းၸင်ႇႁႂ်ႈလုၵ်ႈမၼ်းၼႆႉ ၵႂႃႇယူႇၼွၵ်ႈဝၢၼ်ႈမိူင်း။ မၼ်းမီးၸိုဝ်ႈဝႃႈ ၸဝ်ႈၸၢႆးၵႃႇသီႇၵႃႇရၼႆသေ လႄႈ မိူဝ်ႈဢၼ်ပဵၼ်ၵေႃႉပဵၼ်ပေႃႈ လိုပ်ႈၵေႃႉလုၵ်ႈၸၢႆး ဢွၵ်ႇၵႂႃႇယူႇတီႈၼွၵ်ႈဝၢၼ်ႈမိူင်းၼၼ်ႉၵေႃႈ ၵေႃႉဢၼ်ပဵၼ်လုၵ်ႈၸၢႆးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈႁဵတ်းၸွမ်းၼင်ႇဢၼ်ၵၢင်ၸႂ်ၵေႃႉပဵၼ်ပေႃႈၶႂ်ႈပဵၼ်သေ ၸင်ႇလႆႈလၢႆႈပႅတ်ႈၶူဝ်းဢလွင်းတင်းသဵင်ႈတင်းမူတ်းယဝ်ႉ ၼုင်ႈၶူဝ်းၵူၼ်းထမ်ႇမတႃႇသေ ၵႂႃႇယူႇတီႈႁိမ်းၵႄႈၼမ်ႉယမုၼႃႇသေ ပိူဝ်ႈတႃႇတေၵမ်သိၼ်လႄႈ ဢၼ်တေပဵၼ်ယေႃးၵီႇ။ ၵူၺ်းၵႃႈ ၽၢႆႇတႂ်ႈၵႄႈၼမ်ႉဢၼ်ၼႆႉ သမ်ႉမီးမိူင်းၼၵႃးမိူင်းၼိုင်ႈသေ တီႈၼႂ်းမိူင်းၼၵႃးၼၼ်ႉၵေႃႈ ၸင်ႇလႆႈမီးယိင်းသၢဝ် ဢၼ်တိုၵ်ႉသုမ်းၵေႃႉပဵၼ်ၽူဝ်ၵႂႃႇ ဢမ်ႇပႆႇႁိုင်သင်။ ၼၢင်းၼၵႃးမီးၸိုဝ်ႈဝႃႈ မႃႇၼဝိၵႃႇၼႆသေ လႄႈ မၼ်းၼၢင်းၼႆႉၵေႃႈ တေၵျိူၵ်ႈမႃးလဵၼ်ႈယူႇတီႈၼိူဝ်ၾင်ႇၼမ်ႉၼႆႉၵူႈဝၼ်း။ လႄႈ မိူဝ်ႈၽွင်းၼင်ႇၼၼ်ၵေႃႈ ဢၼ်ပဵၼ်ၼၢင်းၼၵႃး မႃႇၼဝိၵႃႇၵေႃႈ ၸင်ႇလႆႈၶိုၼ်ႈမႃးထိုင်တီႈဢၼ်သၢႆမႄႈၼမ်ႉ တီႈဢၼ်ၸဝ်ႈၸၢႆးၵႃႇသီႇၵႃႇရ တိုၵ်ႉမႃးၼင်ႈၵမ်သိၼ်သေ ၼင်ႈယူႇတီႈမိူဝ်ႈမၢၵ်ႇႁိၼ်ႁိမ်းၾင်ႇၼမ်ႉၼၼ်ႉလႄႈ ဢဝ်လွင်ႈၵတ်းယဵၼ်ယူႇၼၼ်ႉၵေႃႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၼၵႃး မႃႇၼဝိၵႃႇၵေႃႈ ၸင်ႇလႆႈဝူၼ်ႉဢၢၼ်း ပိူဝ်ႈတႃႇတေၸၢမ်းတူၺ်းဝႃႈ ၵူၼ်းၸၢႆးၵေႃႉၼႆႉ တင်ႈၸႂ်ဢွၵ်ႇၸႂ်ဢွၵ်ႇၶေႃးသေ ၶႂ်ႈမႃးၼင်ႈၵမ်သိၼ်တီႈၼႂ်းပႃႇထိူၼ်ႇၼႆႉတႄႉယူႇႁႃႉၼႆၼၼ်ႉ။ မိူဝ်ႈၽွင်းဢၼ်ၸဝ်ႈၸၢႆးၵႃႇသီႇၵႃႇရ ဢွၵ်ႇၵႂႃႇတၢင်းၼွၵ်ႈ ၼၢင်းၼၵႃးၵေႃႈ ၸင်ႇလႆႈလၵ်ႉၶဝ်ႈမႃးတီႈၼႂ်းသုမ်ႉသေ မႃးမႄးသိူဝ်ႇဝႆႉတီႈၼွၼ်း ႁဵတ်းဝႆႉလွင်ႈၶႅမ်ႉလႅပ်ႈလီ။ ၵွပ်ႈပိူဝ်ႈဝႃႈ မၼ်းၼၢင်းဝူၼ်ႉဝႃႈ သင်ၸိူင်ႉဝႃႈ ၵူၼ်းၸၢႆးၵေႃႉၼႆႉ တင်ႈၸႂ်သေ ပိူဝ်ႈတႃႇတေဢၢၼ်းမႃးႁဵတ်းယေႃးၵီႇသေ ၵမ်သိၼ်မၼ်ႈၵိုမ်း ပေႃးဝႃႈၼႆၸိုင် ၽႃႈသိူဝ်ႇတီႈၼွၼ်းၼႆႉ ႁဵတ်းၸိူင်ႉႁိုဝ်ၵေႃႈ တိုၼ်းတေဢမ်ႇႁူႇဢမ်ႇယုင်ႈၼႆယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵႃႇသီႇၵႃႇရၵေႃႈ ၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇသေ မႃးၵိၼ်ယဝ်ႉၵေႃႈ ၼွၼ်းလပ်းမိူၼ်ၸိူင်ႉၼင်ႇၵူႈၶိုၼ်း။ လႄႈ မိူဝ်ႈထိုင်မႃးဢၼ်ယၢမ်းၵၢင်ၼႂ်ၼၼ်ႉၵေႃႈ ၸဝ်ႈၸၢႆးၵႃႇသီႇၵႃႇရၵေႃႈ ၸင်ႇလႆႈလုၵ်ႉၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇမိူၼ်ၵူႈဝၼ်း။ ၵမ်းၼၼ်ႉ ၼၢင်းၼၵႃးၵေႃႈ ၸင်ႇလႆႈၶဝ်ႈမႃးတၢင်းၼႂ်းသေ လႆႈႁၼ်ဝႃႈ ၽႃႈဢၼ်ၸဝ်ႈၸၢႆးၵႃႇသီႇၵႃႇရမႃးၼွၼ်းၼၼ်ႉ သမ်ႉပေႃးယုင်ႈႁူႇလူင်ၵႂႃႇမူတ်းသေ မၼ်းၼၢင်းၵေႃႈ ႁူႉၵမ်းလဵဝ်ဝႃႈ ၵူၼ်းၸၢႆးၵေႃႉၼႆႉ ဢမ်ႇလႆႈဢွၵ်ႇၸႂ်သေ လႆႈမႃးၵမ်သိၼ်တီႈၼႂ်းပႃႇထိူၼ်ႇၼႆႉၼႆယူႇယဝ်ႉ။ ၵူၺ်းၵႃႈ မိူဝ်ႈၽွင်းမၼ်းတူၺ်းၽႃႈဢၼ်ၼၼ်ႉ ၶႅမ်ႉလႅပ်ႈသေ မႄးသိူဝ်ႇဝႆႉၶိုၼ်းသေ တိုၵ်ႉၵၢၼ်းဢွၵ်ႇမႃးၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵႃႇသီႇၵႃႇရၵေႃႈ ၸင်ႇလႆႈမႃးႁၼ်မၼ်းၼၢင်း။ တီႈတႄႉမၼ်း ၸဝ်ႈၸၢႆးၵႃႇသီႇၵႃႇရၼႆႉ လႆႈၵႂႃႇယူႇၵႆၵႆသေ ပႂ်ႉလၵ်ႉမႃးၶွင်ႈတူၺ်း လႄႈ ၵွပ်ႈပိူဝ်ႈဝႃႈ မၼ်းလႆႈႁၼ်ၼႃႈတႃဢၼ်ႁၢင်ႈလီၶွင်ၼၢင်းၼၵႃး မႃႇၼဝိၵႃႇယဝ်ႉၵေႃႈ မၼ်းၸင်ႇလႆႈမဝ်းၸွမ်းၵႂႃႇၵမ်းလဵဝ်။ ဢၼ်ပဵၼ်ၼၢင်းၼၵႃးၼႆႉၵေႃႈ ၸင်ႇလႆႈမီးၸႂ်ႁၵ်ႉၼိူဝ် ဢၼ်ပဵၼ်ၸဝ်ႈၸၢႆးၵႃႇသီႇၵႃႇရသေ မိူဝ်ႈၽွင်းဢၼ်ၸဝ်ႈၸၢႆးၸွမ်းၵဝ်းမၼ်းတိၵ်းတိၵ်းၵေႃႈ ၸင်ႇလႆႈပိုတ်ႇၸႂ်ႁၵ်ႉသေ ၶႃတင်းသွင်ၵေႃႈ ၸင်ႇလႆႈယူႇၸွမ်းၵၼ် တီႈၼႂ်းသုမ်ႉဢွၼ်ႇႁိမ်းၽင်ႇၼမ်ႉၼႆႉယူႇယဝ်ႉ။ လႄႈ ၶႃတင်းသွင်ၵေႃႈ ယူႇၸွမ်းၵၼ်ၶၢဝ်းတၢင်းႁိုင်သေ ဢၼ်ပဵၼ်ၼၢင်းၼၵႃး မႃႇၼဝိၵႃႇၵေႃႈ ၸင်ႇလႆႈမီးလုၵ်ႈၸၢႆးမႃးၵေႃႉၼိုင်ႈသေ မီးၸိုဝ်ႈဝႃႈ ၸဝ်ႈၸၢႆးသႃၶွၼ်း ၽြူမ်ႇမထတ်ႉၼႆသေ လႄႈ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈမီးလုၵ်ႈယိင်းထႅင်ႈၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ သမုတ်ႉသႃႇၼႆသေ လႄႈ ဢၼ်ပဵၼ်လုၵ်ႈၸၢႆးလႄႈလုၵ်ႈယိင်း ၶႃတင်းသွင်ၼႆႉၵေႃႈ ၸင်ႇလႆႈၵေႃႉယႂ်ႇမႃးၸွမ်းၵၼ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် ၽြူမ်ႇမထတ်ႉ မိူင်းပႃႇရႃႇၼသီႇၵေႃႈ လႆႈလူႉသဵင်ႈၵႂႃႇသေ ထိုင်ၶၢဝ်းယၢမ်းမိူဝ်ႈဢၼ်ၸဝ်ႈၸၢႆးၵႃႇသီႇၵႃႇရ တေလႆႈမိူဝ်းဢုပ်ႉပိူင်ႇ ၼင်ႈဝၢၼ်ႈၼင်ႈမိူင်း တႅၼ်းတၢင်ၵေႃႉပဵၼ်ပေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ မိူဝ်ႈဢၼ်ၵူၼ်းဝၢၼ်ႈၵူၼ်းမိူင်းမႃးႁပ်ႉၼၼ်ႉၵေႃႈ ဢၼ်ပဵၼ်ၼၢင်းၼၵႃး မႃႇၼဝိၵႃႇၵေႃႈ ၸင်ႇလႆႈယွမ်းတွပ်ႇထဵင်ၶိုၼ်းသေ မၼ်းလၢတ်ႈဝႃႈ မၼ်းၼႆႉပဵၼ်ၼၵႃး ပဵၼ်တူဝ်ဢၼ်မီးၵွင်ႉႁၢႆႉႁႅင်း ၸၢင်ႈပူၼ်ႉၼမ်ႉပူၼ်ႉၾႆး ၵူဝ်ဝႃႈၵွင်ႉၼၼ်ႉ ၸၢင်ႈၵႂႃႇတုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်း မီးလွင်ႈလိူတ်ႇမႆႈၼႆလႄႈ မၼ်းၵေႃႈၸင်ႇလၢတ်ႈဝႃႈ တေယွမ်းမိူဝ်းယူႇၶိုၼ်းတီႈမိူင်းၼၵႃးသေ တေပွႆႇႁႂ်ႈလုၵ်ႈတင်းသွင်ၼႆႉ မိူဝ်းယူႇၸွမ်းၵေႃႉပဵၼ်ပေႃႈ တီႈမိူင်းၵူၼ်းၼႆယူႇယဝ်ႉ။ ဢၼ်ပဵၼ်ၸဝ်ႈၸၢႆးၵႃႇသီႇၵႃႇရၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မေးၼၢင်းၵေႃႈလွင်ႈယႂ်ႇ လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈလွင်ႈယႂ်ႇမိူၼ်ၵၼ်။ မၼ်းၵေႃႈၸင်ႇလႆႈဢွၼ်လုၵ်ႈမၼ်းမႃးတင်းသွင်ၼႆႉ မႃးယူႇၸွမ်းမၼ်းတီႈမိူင်းပႃႇရႃႇၼသီႇသေ ဢုပ်ႉပိူင်ႇဝၢၼ်ႈမိူင်းၵႂႃႇ။ လႄႈ မိူဝ်ႈၶၢဝ်းယၢမ်းႁိုင်ၵႂႃႇ ဢၼ်ပဵၼ်ၸဝ်ႈၸၢႆးသႃၶွၼ်း ၽူဝ်မႃႇထတ်း လႄႈ ၸဝ်ႈၼၢင်းသမုတ်ႇသႃႇၵေႃႈ ၸင်ႇလႆႈၵေႃႉယႂ်ႇပဵၼ်မၢဝ်ႇပဵၼ်သၢဝ်။ မီးဝၼ်းၼိုင်ႈ ၶႃသွင်ၵေႃႉပီႈၼွင်ႉ ဢွၼ်ၵၼ်ၵႂႃႇၼင်ႈလဵၼ်ႈ တီႈႁိမ်းၾင်ႇၼမ်ႉၼွင်မူဝ် တီႈၼႂ်းဝၢၼ်ႈမိူင်းၶဝ်ၼၼ်ႉသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးတဝ်ႇတူဝ်ယႂ်ႇလူင်တူဝ်ၼိုင်ႈ ပေႃႇမႃးတီႈၼႂ်းၵႄႈၼမ်ႉၼႆႉ။ ၵမ်းၼၼ်ႉၵေႃႈ ၶႃပီႈၼွင်ႉၵေႃႈ ၸင်ႇလႆႈဢွၼ်ၵၼ်တူၵ်းၸႂ်သေ ၼႅတ်ႈဢွၼ်ၵၼ်လႅၼ်ႈၶဝ်ႈၵႂႃႇလၢတ်ႈၵေႃႉပဵၼ်ပေႃႈၵမ်းလဵဝ်သေ မိူဝ်ႈဢၼ်ၸဝ်ႈၼိူဝ်ႁူဝ်ၵသီႇၵႃႇလ လႆႈႁူႉၸိူင်ႉၼၼ်ယဝ်ႉၵေႃႈ ၸင်ႇသင်ႇႁႂ်ႈသိုၵ်းႁၢၼ်ၶဝ်ၼႆႉ ၵႂႃႇၺွပ်းဢဝ်တဝ်ႇတူဝ်ၼၼ်ႉသေ ဢဝ်မၼ်းၵႂႃႇပွႆႇသႂ်ႇတီႈၼႂ်းမႄႈၼမ်ႉယမုၼႃႇသေ လႄႈ ၵမ်းၼၼ်ႉၵေႃႈ သိုၵ်းႁၢၼ်ၵေႃႉၼၼ်ႉၵေႃႈ ၺွပ်းဢဝ်တဝ်ႇတူဝ်ၼၼ်ႉသေ ၵႂႃႇပွႆႇလူင်းမႄႈၼမ်ႉမယုၼႃႇသေ မၼ်းၵေႃႈၸင်ႇလႆႈၸူမ်လူင်းၵႂႃႇတီႈၼႂ်းပိုၼ်ႉၼမ်ႉပုၼ်ႉယဝ်ႉ ၵႂႃႇၽႅဝ်ထိုင်တီႈၶႅပ်ႇလႅၼ်လိၼ်ဝၢၼ်ႈမိူင်းၼၵႃး။ ၵမ်းၼၼ်ႉ ဢၼ်ပဵၼ်သိုၵ်းႁၢၼ်ၼၵႃးၵေႃႈ ၸင်ႇလႆႈၺွပ်းဢဝ်တဝ်ႇတူဝ်ၼႆႉမႃး ၵွပ်ႈပိူဝ်ႈဝႃႈ မၼ်းပူၼ်ႉပႅၼ်ၶဝ်ႈမႃးတီႈၼႂ်းလႅၼ်လိၼ်ဝၢၼ်ႈမိူင်းၼၵႃး။ မီးၽူႈဢုပ်ႉပိူင်ႇ မီးၸိုဝ်ႈဝႃႈ ၸဝ်ႈၼိူဝ်ႁူဝ်ထတ်ႉတရုတ်ႉၼႆသေ ဢၼ်ပဵၼ်တဝ်ႇတူဝ်ၼႆႉ ၵူဝ်လႆႈႁပ်ႉတၢင်းၽိတ်း လွင်ႈဢၼ်မၼ်းပူၼ်ႉၶဝ်ႈမႃးတီႈၼႂ်းလႅၼ်လိၼ်ၼႆႉလႄႈ မၼ်းၵေႃႈၸင်ႇလႆႈၵႄႈတူဝ်သေလၢတ်ႈဝႃႈ မၼ်းပဵၼ်တူဝ်တႅၼ်းဝၢၼ်ႈမိူင်းပႃႇရႃႇၼသီႇ။ ၵွပ်ႈပိူဝ်ႈဝႃႈ ၸဝ်ႈမိူင်းပႃႇရႃႇၼသီႇၼႆႉ ၸႂ်ႉမၼ်းမႃးလၢတ်ႈတီႈၸဝ်ႈၼၵႃးထတ်ႉတရုတ်ႉ ၵွပ်ႈပိူဝ်ႈဝႃႈ မၼ်းတေယုၵ်ႉဢဝ်ဢၼ်ပဵၼ်လုၵ်ႈသၢဝ်မၼ်း ၼၢင်းသမုတ်ႇသႃႇၼႆႉ ပၼ်ၸဝ်ႈထတ်ႉတရုတ်ႉၼႆယူႇယဝ်ႉ။ မိူဝ်ႈဢၼ်ၸဝ်ႈထတ်ႉတရုတ်ႉလႆႈငိၼ်းၵေႃႈ ၸင်ႇသင်ႇႁႂ်ႈဢၼ်ပဵၼ်တပႄးမၼ်းသီႇၵေႃႉ ၶိုၼ်ႈၵႂႃႇၵမ်းလဵဝ်။ ၸဝ်ႈၼၵႃးထတ်ႉတရုတ်ႉၵေႃႈ သူင်ႇႁႂ်ႈသိုၵ်းႁၢၼ်မၼ်းတင်းႁႃႈၵေႃႉၼႆႉ ဢဝ်ၶူဝ်းၶွင်ငိုၼ်းၶမ်းသေ ပိူဝ်ႈတႃႇတေမိူဝ်းယွၼ်းဢဝ်ဢၼ်ပဵၼ်လုၵ်ႈၸဝ်ႈၼိူဝ်ႁူဝ်ၵသီႇၵႃႇရၢတ်ႈ။ ၵူၺ်းၵႃႈ မိူဝ်ႈဢၼ်ၸဝ်ႈၼိူဝ်ႁူဝ်ၵသီႇၵႃႇရၢတ်ႈ လႆႈငိၼ်းၼၵႃးၼႆႉလၢတ်ႈၼႄမၼ်းၸိူင်ႉၼၼ်ယဝ်ႉၵေႃႈ မၼ်းၵေႃႈဢမ်ႇယွမ်းႁပ်ႉလႆႈ။ မၼ်းၵေႃႈၸင်ႇလၢတ်ႈဝႃႈ ဢမ်ႇတွၼ်ႉၵႂႃႇႁပ်ႉပၢၵ်ႇလၢတ်ႈၵႂၢမ်းတေႃႇၽႂ် ဝႃႈတေဢဝ်လုၵ်ႈသၢဝ်ၼႆႉပၼ်ၵူၼ်းတၢင်ႇၵေႃႉ။ ၵမ်းၼၼ်ႉ ၼၵႃးၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်မိူဝ်းလၢတ်ႈၼႄၸဝ်ႈထတ်ႉတရုတ်ႉ။ မိူဝ်ႈဢၼ်ၸဝ်ႈၼၵႃးထတ်ႉတရုတ်ႉ လႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ၼႃႇ။ မၼ်းဝူၼ်ႉဝႃႈ ၸဝ်ႈၼိူဝ်ႁူဝ်ၵသီႇၵႃႇရၢတ်ႈၼႆႉ ထၢင်ႇလဵၵ်ႉမၼ်းႁႅင်းၼႃႇၼႆသေ မၼ်းၵေႃႈသင်ႇႁႂ်ႈလုၵ်ႈၼွင်ႉတပႄးမၼ်းၼႆႉ ၶိုၼ်းပွၵ်ႈၵႂႃႇတီႈမိူင်းၵူၼ်းသေ ၵႂႃႇလွၵ်ႇငိူတ်ႈဢၼ်ပဵၼ်ၸဝ်ႈၼိူဝ်ႁူဝ်ၵသီႇၵႃႇရၢတ်ႈ၊ သင်ႇႁႂ်ႈလုၵ်ႈၼွင်ႉမၼ်းၼႆႉ ၵႂႃႇယႃႉၶူဝ်းၶွင်ၵူၼ်းဝၢၼ်ႈၵူၼ်းသူၼ် ၵူၺ်းၵႃႈဝႃႈ ဢမ်ႇႁႂ်ႈတုမ်ႉတိူဝ်ႉၵူၼ်းၼင်ႇၵဝ်ႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၵႃးသီႇတူဝ် လႆႈႁပ်ႉၵႂၢမ်းသင်ႇယဝ်ႉၵေႃႈ ၸင်ႇလႆႈဢွၼ်ၵၼ်မႃးယႃႉႁိူၼ်းယေးၵူၼ်းမိူင်းသေ ၽူႇၽႆးသႂ်ႇၵူၼ်းဝၢၼ်ႈၵူၼ်းမိူင်း။ မိူဝ်ႈဢၼ်ၸဝ်ႈၼိူဝ်ႁူဝ်ၵသီႇၵႃႇရၢတ်ႈ လႆႈႁၼ်ၸိူင်ႉၼၼ်ယဝ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈယုၵ်ႉဢဝ်ဢၼ်ပဵၼ်လုၵ်ႈသၢဝ်တူဝ်ၸဝ်ႈၵဝ်ႇ မီးၸိုဝ်ႈဝႃႈ သမုၼ်ႇသႃႇၼၼ်ႉ ပၼ်ၸဝ်ႈၼၵႃးၵႂႃႇ။ ၵမ်းၼၼ်ႉ ဢၼ်ပဵၼ်ၸဝ်ႈယိင်းသမုၼ်ႇသႃႇၵေႃႈ ၸင်ႇလႆႈၸပ်းၸွမ်းၼၵႃးၸိူဝ်းၼႆႉသေ ၵႂႃႇထိုင်တီႈဝၢၼ်ႈမိူင်းမိူင်းၼိုင်ႈ။ ၵွပ်ႈပိူဝ်ႈဝႃႈ တီႈၼႆႈ ၼၢင်းသမုၼ်ႇသႃႇ ဢမ်ႇတွၼ်ႉႁူႉဝႃႈပဵၼ်မိူင်းၼၵႃး။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ထတ်ႉတရုတ်ႉၼႆႉ သင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ လၢႆႈႁၢင်ႈပဵၼ်ၵူၼ်းသေ ဢမ်ႇၶႂ်ႈႁႂ်ႈၼၢင်းသမုၼ်ႇသႃႇၼႆႉ ႁူႉဝႃႈၶဝ်ပဵၼ်ၼၵႃး။ သင်ၸိူင်ႉဝႃႈ ၼၵႃးတူဝ်လႂ် ႁတ်းၼႄႁၢင်ႈၼၵႃးဢွၵ်ႇမႃး ႁႂ်ႈၼၢင်းသမုၼ်ႇသႃႇႁၼ် မၼ်းတေၶႃႈႁႅမ်တၢႆပႅတ်ႈၼႆယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းသမုၼ်ႇသႃႇၵေႃႈ ၸင်ႇလႆႈမႃးၸႂ်ႉၸၢတ်ႈပၢၼ်ယူႇၸွမ်းၸဝ်ႈထတ်ႉတရုတ်ႉ တီႈမိူင်းၼၵႃးၼႆႉ။ တႅၵ်ႉသမ်ႉဝႃႈပဵၼ် ပုၼ်ႈတႃႇႁႂ်ႈမိူင်းၵတ်းယဵၼ်သေတႃႉ ၸဝ်ႈထတ်ႉတရုတ်ႉၵေႃႈ ႁၵ်ႉမၼ်းၼၢင်းၼႃႇ၊ မၼ်းၵေႃႈၸင်ႇလႆႈမီးလုၵ်ႈၸွမ်း ၸဝ်ႈၼၵႃးထတ်ႉတရုတ်ႉၼႆႉ ပဵၼ်သီႇၵေႃႉ။ ၵူၺ်းၵႃႈဝႃႈ တႄႇဢဝ်မိူဝ်ႈၶဝ်မေႃႁူႉၵႂၢမ်းမႃးၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးဢွၼ်ႇသီႇတူဝ်ၼႆႉၵေႃႈ ၸင်ႇလႆႈၺႃးၵေႃႉပဵၼ်ပေႃႈ သင်ႇႁၢမ်ႈသီးဝႆႉဝႃႈ ၽႂ်တေဢမ်ႇလႆႈလၢႆႈႁၢင်ႈပဵၼ်ၼၵႃး ႁႂ်ႈၵေႃႉပဵၼ်မႄႈလႆႈႁၼ်။ ၵမ်းၼၼ်ႉၵေႃႈ ၸင်ႇလႆႈမီးဢၼ်ပဵၼ်ၼွင်ႉလိုၼ်းၶဝ် မီးၸိုဝ်ႈဝႃႈ ၸဝ်ႈဢရိတ်ႉထႃႇၼႆၼၼ်ႉ မၼ်းလႆႈႁူႉဝႃႈ မႄႈၶဝ်ၼႆႉပဵၼ်ၵူၼ်းသေ ဢမ်ႇၸႂ်ႈၼၵႃးၸိူင်ႉၼင်ႇပိူၼ်ႈၼႆသေ မၼ်းၵေႃႈၸင်ႇလႆႈဝူၼ်ႉဢႃးလႃႇလွၵ်းလၢႆး ပိူဝ်ႈတႃႇတေယဝ်ႉယွၵ်ႇၵေႃႉပဵၼ်မႄႈ။ မိူဝ်ႈယၢမ်းၼင်ႇၼၼ် မႄႈၶဝ်ၵေႃႈ တိုၵ်ႉႁွပ်ႇမၼ်းဝႆႉယူႇတီႈၼႂ်းတၵ်း။ ဢၼ်ပဵၼ်ၸဝ်ႈဢရိတ်ႉထႃႇၼႆႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၼၵႃးမႃးသေ ၸင်ႇႁဵတ်းႁႂ်ႈဢၼ်ပဵၼ်ၼၢင်းသမုၼ်ႇသႃႇၼႆႉ တူၵ်းၸႂ်လႄႈ ၸင်ႇဢဝ်မၼ်းတူၵ်းလူင်းၵႂႃႇ။ ၵွပ်ႈပိူဝ်ႈဝႃႈ ၼႅပ်ႉမိုဝ်းၼၢင်းသမုၼ်ႇသႃႇၼႆႉ ၵႂႃႇၶိတ်ႇၺႃးတီႈတႃမၼ်းလႄႈ ၸင်ႇႁဵတ်းႁႂ်ႈတႃမၼ်းဝွတ်ႇ။ ၵမ်းၼၼ်ႉၵေႃႈ မိူဝ်ႈဢၼ်ၸဝ်ႈၼၵႃးထတ်ႉတရုတ်ႉ လႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ၵေႃႉပဵၼ်လုၵ်ႈၼႃႇသေ ၸင်ႇဝူၼ်ႉဢၢၼ်းတႃႇတေၶႃႈႁႅမ်ပႅတ်ႈ။ ၵူၺ်းၵႃႈ ဢၼ်ပဵၼ်ၼၢင်းသမုၼ်ႇသႃႇၵေႃႈ ၸင်ႇလႆႈမႃးႁၢမ်ႈသီးဝႆႉသေ တႄႇဢဝ်မိူဝ်ႈၼၼ်ႉမႃးၵေႃႈ ဢၼ်ပဵၼ်ၼၢင်းသမုၼ်ႇသႃႇၵေႃႈ ၸင်ႇလႆႈႁူႉဝႃႈ မၼ်းၼႆႉယူႇၸွမ်းၼၵႃးမႃးယူႇတႃႇသေႇ။ ၵူၺ်းၵႃႈ မၼ်းၵေႃႈဢမ်ႇၵူဝ် တႄႇဢဝ်မိူဝ်ႈၼႆႉၵႂႃႇ။ တႅၵ်ႉသမ်ႉ မၼ်းလႆႈႁၼ်ၼၵႃးၵေႃႈ မၼ်းဢမ်ႇမီးၸႂ်ၵူဝ်ၸႂ်ႁႄ။ မၼ်းၵေႃႈၸႂ်ႉၸၢတ်ႈပၢၼ်သေ လဵင်ႉလူလုၵ်ႈမၼ်းတင်းသီႇၵေႃႉ ထိုင်ပေႃးယႂ်ႇပဵၼ်မၢဝ်ႇမႃး။ လႄႈ ၼႂ်းၶဝ်ပီႈၼွင်ႉသီႇၵေႃႉၼၼ်ႉၵေႃႈ ၸင်ႇလႆႈမီးဢၼ်မီးၸဝ်ႈဝႃႈ ၸဝ်ႈထတ်ႉတႃႇၼႆၼၼ်ႉသေ ပဵၼ်ၸဝ်ႈဢၼ်မီးတၢင်းႁူႉလၵ်းလႅမ် လႄႈ ၵတ်ႉၶႅၼ်ႇ လႄႈ ပဵၼ်ၵူၼ်းမီးၼမ်ႉၸႂ်လီ။ ၸဝ်ႈၼၵႃးထတ်ႉတရုတ်ႉၵေႃႈ လႆႈၸႂ်လုၵ်ႈၸၢႆးမၼ်းၼႃႇ လႄႈ ပႃးတင်းၸဝ်ႈၶုၼ်ဢိၼ်းၵေႃႈ ၵဵၵ်ႈၼၵႃးတူဝ်ၼႆႉၼႃႇ ၵွပ်ႈပိူဝ်ႈမၼ်းၵေႃႈ တေၵႆႉမိူဝ်းၵႄႈပၼ်ႁႃပၼ်ယူႇတီႈၼိူဝ်မိူင်းၽီ။ ၵမ်းၼၼ်ႉ ၸဝ်ႈၶုၼ်ဢိၼ်းၵေႃႈ ၸင်ႇပွႆႇႁႂ်ႈမၼ်းၼႆႉ လႆႈၶိုၼ်ႈမႃးလႄႇတီႈၼိူဝ်မိူင်းၽီသေ တၢင်ႇၸိုဝ်ႈမႂ်ႇပၼ်မၼ်းဝႃႈ ၸဝ်ႈပုရိထတ်ႉတႃႇၼႆယူႇယဝ်ႉ။ ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၸင်ႇလႆႈမႃးလႄႇတီႈၼိူဝ်မိူင်းၽီၼႆႉယူႇတႃႇသေႇ။ ၵမ်းၼၼ်ႉၵေႃႈ မၼ်းၸင်ႇလႆႈဢွၵ်ႇၸႂ်ဝႃႈ ဝၼ်းၼိုင်ႈ တေဢၢၼ်းၶိုၼ်ႈမႃးတႄႇပဵၼ်ၸဝ်ႈၶုၼ်ၽီ ယူႇတီႈၼိူဝ်မိူင်းၽီၼႆႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈယွမ်းၸုၼ်ႉဢမူၺ်ႇ ၶူဝ်းၶွင်ငိုၼ်းၶမ်း ၵူႈၸိူဝ်ႉၵူႈလွင်ႈလႄႈ သူင်ႇသင်ႇပေႃႈတင်းမႄႈလႄႈပီႈၼွင်ႉယဝ်ႉ ၸင်ႇဢၢၼ်းဢွၵ်ႇၵႂႃႇယူႇၵေႃႉလဵဝ်သေ ပိူဝ်ႈတႃႇတေၵႂႃႇၵမ်သိၼ် ယွၼ်ႉပိူဝ်ႈဝႃႈ ၸၢတ်ႈၼႃႈမၼ်းၼၼ်ႉ ၶႂ်ႈၵႂႃႇတႄႇပဵၼ်ၶုၼ်ၽီ ယူႇၵတ်းၵတ်းယဵၼ်ယဵၼ် တီႈၼိူဝ်မိူင်းၽီ။ ၵမ်းၼၼ်ႉၵေႃႈ မႃးတီႈငဝ်ႈမႆႉတီႈၼိုင်ႈသေ ဢဝ်တူဝ်မၼ်းၼႆႉ ဝဵၼ်းလွၼ်ပူၵ်ႇဝႆႉယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈၸုၼ်ႉသေ ဝူၼ်ႉတီႈၼႂ်းၸႂ်ဝႃႈ သင်ၸိူင်ႉဝႃႈ ၽႂ်လူဝ်ႇဢဵၼ် လူဝ်ႇၼိူဝ်ႉ လူဝ်ႇလုပ်ႇ ပေႃးဝႃႈၼႆၸိုင် မႃးယွၼ်းတီႈမၼ်း မၼ်းတေယွမ်းလူႇပၼ်ၼႆယူႇယဝ်ႉ။ ၵမ်းၼၼ်ႉ ၼၵႃးၵေႃႈ ၸင်ႇလႆႈၵမ်သိၼ်ယူႇတီႈၼႆႈ။ ၸင်ႇလႆႈမီးဝၼ်းၼိုင်ႈ မီးမူးသိူဝ်းၵေႃႉၼိုင်ႈမႃး။ မူးသိူဝ်းၵေႃႉၼႆႉ မီးၸိုဝ်ႈဝႃႈ မူးသိူဝ်းၼိသၢတ်ႇၼႆသေ မူးသိူဝ်းၼိသၢတ်ႇၼႆႉ တေၵႆႉမႃးလိုပ်ႈတူဝ်ထိူၼ်ႇ တီႈၼႂ်းပႃႇထိူၼ်ႇၼႆႉ တင်းလုၵ်ႈၸၢႆးမၼ်းသွင်ၵေႃႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၸင်ႇလႆႈဝူၼ်ႉဝႃႈ မူးသိူဝ်းတူဝ်ၼႆႉ တေမႃးႁႃလွင်ႈသုၵ်ႉယုင်ႈၸွမ်းၸိူဝ်းၼႆႉလႄႈ တေဢမ်ႇမီးသမႃႇထိ။ ၵမ်းၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းယဝ်ႉ ၶဝ်ႈၵႂႃႇဢုပ်ႇၶႃတင်းသွင်။ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၵေႃႈ ဢၢၼ်းႁွင်ႉၶႃမိူဝ်းယူႇတီႈမိူင်းၼၵႃး။ ၵမ်းၼၼ်ႉ ဢၼ်ပဵၼ်မူးသိူဝ်းၵေႃႉၼႆႉလႄႈ တင်းလုၵ်ႈၸၢႆးမၼ်းၵေႃႈ ၸင်ႇလႆႈယွမ်းမိူဝ်းၸွမ်းတီႈမိူင်းၼၵႃးသေ မိူဝ်းယူႇၵတ်းၵတ်းယဵၼ်ယဵၼ် ၶၢဝ်းတၢင်းႁိုင်ယူႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ၶႃသွင်ၵေႃႉပေႃႈလုၵ်ႈၵေႃႈ လၢတ်ႈဝႃႈ ဢမ်ႇၶႂ်ႈယူႇတီႈမိူင်းၼၵႃးယဝ်ႉ တေၶႂ်ႈမိူဝ်းယူႇတီႈမိူင်းၵူၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၸင်ႇလႆႈဢဝ်ႁူၺ်ႇသႅင်ၵျႃႉၶႅၼ်ႇဢၼ်ၼိုင်ႈ ပိူဝ်ႈတႃႇတေပၼ်ၶႃတင်းသွင် မိူဝ်းၸႂ်ႉၼႂ်းၸၢတ်ႈပၢၼ်။ ၵူၺ်းၵႃႈ ဢၼ်ပဵၼ်မူးသိူဝ်းၵေႃႉၼႆႉၵေႃႈ ၸင်ႇလႆႈတွပ်ႇထဵင်သေ လၢတ်ႈဝႃႈ ဢမ်ႇဢဝ် ၵွပ်ႈပိူဝ်ႈဝႃႈ ႁူၺ်ႇသႅင်ဢၼ်ၼႆႉ တေမီးၵႃႈၶၼ်ႁႅင်းပူၼ်ႉၼႃႇၼႆသေ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၶိုၼ်းမႃးသူင်ႇၶႃတီႈမိူင်းၵူၼ်း။ ၶႃပေႃႈလုၵ်ႈၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းႁိူၼ်းယူႇယဝ်ႉ။ လႄႈဝၼ်းၼိုင်ႈ ၸင်ႇလႆႈမီးၸဝ်ႈၵႃႇလုၼ်ႇတူဝ်ၼိုင်ႈ လူင်းမႃးလႄႇတီႈၼႂ်းမိူင်းၵူၼ်းသေ လႆႈမႃးႁၼ်ၼၵႃးတူဝ်ၼိုင်ႈ မီးယူႇတီႈၼႂ်းၵႄႈၼမ်ႉ။ မၼ်းၵေႃႈ ၸင်ႇလႆႈၵႂႃႇၺွပ်းဢဝ်ၼၵႃးတူဝ်ၼၼ်ႉၵမ်းလဵဝ်။ ၵူၺ်းၵႃႈ ၵွပ်ႈပိူဝ်ႈၼၵႃးတူဝ်ၼႆႉ ၵူဝ်တၢႆလႄႈ ၸင်ႇလႆႈဢဝ်ႁၢင်မၼ်းၵႂႃႇဝဵၼ်းဝႆႉ မႆႉၺွင်ႇတူၼ်ႈၼိုင်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၵႃႇလုၼ်ႇၼႆႉ ၵွပ်ႈပိူဝ်ႈဝႃႈ မီးဢဵၼ်ႁႅင်းၼမ်လႄႈ ၸင်ႇလႆႈၸၼ်ဢဝ် တူၼ်ႈမႆႉဢၼ်ၼၼ်ႉလႄႈ တင်းၼၵႃးတူဝ်ၼၼ်ႉ ၶိုၼ်ႈမႃးၸွမ်းၵၼ်။ ၵမ်းၼၼ်ႉၵေႃႈ ၸင်ႇလႆႈသိၵ်ႇၵိၼ်ၼၵႃးတူဝ်ၼၼ်ႉ။ ၵူၺ်းၵႃႈ ၽိူဝ်ႇမၼ်းဝၢႆႇလူင်းၵႂႃႇတူၺ်း ယွၼ်ႉပိူဝ်ႈဝႃႈ မၼ်းလႆႈၵႂႃႇၸၼ်ၺႃး တူၼ်ႈမႆႉဢၼ်ၸဝ်ႈပူႇယသေႇ လႆႈမႃးၼင်ႈၵမ်သိၼ်ယူႇၽၢႆႇတႂ်ႈမၼ်းလႄႈ ၵမ်းၼၼ်ႉၵေႃႈ မၼ်းၸင်ႇလႆႈႁူႉၶိုၼ်းတၢင်းၽိတ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၵႃႇလုၼ်ႇၵေႃႈ ၸင်ႇလႆႈမႃးယွမ်းတၢင်းၽိတ်းတေႃႇၸဝ်ႈပေႃႈယသေႇၶိုၼ်း လွင်ႈဢၼ်လႆႈႁဵတ်းပူၼ်ႉလိူဝ်ၵႂႃႇၼၼ်ႉ။ မိူဝ်ႈဢၼ်ၸဝ်ႈၵႃႇလုၼ်ႇႁဵတ်းၽိတ်းသေ ၵမ်းၼၼ်ႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းၸၢႆးဢွၼ်ႇယဝ်ႉ။ မၼ်းၸင်ႇလၢတ်ႈဝႃႈ တေသွၼ်ၵႃႇထႃႇ ပိူဝ်ႈတႃႇတေယိပ်းၵမ်ၼၵႃးၼႆႉ ပၼ်ၸဝ်ႈပေႃႈယသေႇ။ တႅၵ်ႉသမ်ႉဝႃႈ ၸဝ်ႈပေႃႈယသေႇၼႆႉ တေတွပ်ႇထဵင်ၵေႃႈယဝ်ႉ။ ၵူၺ်းၵႃႈ ၸဝ်ႈၵႃႇလုၼ်ႇလၢတ်ႈဝႃႈ ပဵၼ်ၵၢၼ်တွပ်ႇတႅၼ်း လွင်ႈဢၼ်လႆႈႁဵတ်းပူၼ်ႉလိူဝ်ၵႂႃႇၼၼ်ႉ။ ၵမ်းလိုၼ်းသုတ်းၵေႃႈ ၸင်ႇလႆႈသွၼ်ပၼ်ၸဝ်ႈပေႃႈယသေႇၼႆႉ ၶႅမ်ႉလႅပ်ႈလီသေ လႄႈ မီးယူႇဝၼ်းၼိုင်ႈ ၸင်ႇလႆႈမီးၸၢႆးၵူၼ်းၽၢၼ် ၵူၼ်းယွၼ်းၵေႃႉၼိုင်ႈ မၼ်းၽၢတ်ႇယၢၼ်တီႈဝၢၼ်ႈမိူင်းမႃးသေ ပႆၶဝ်ႈမႃးတီႈၼႂ်းပႃႇထိူၼ်ႇယဝ်ႉ မႃးႁဵတ်းၵူၼ်းႁပ်ႉၸႂ်ႉၸဝ်ႈပေႃႈယသေႇ။ မၼ်းမႃးႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ လႄႈ ပႃးတင်းၵႃႇထႃႇယိပ်းၵမ်ၼၵႃးသေလူးၵွၼ်ႇ။ လႄႈ မိူဝ်ႈမၼ်းႁဵၼ်းဢဝ်ၵူႈၸိူဝ်ႉၵူႈလွင်ႈယဝ်ႉၵေႃႈ ၸင်ႇလႆႈယွၼ်းၽၢတ်ႇယၢၼ်ၸဝ်ႈပေႃႈယသေႇ။ ၵူၺ်းၵႃႈ ဢၼ်ပဵၼ်ၸၢႆးၵူၼ်းယွၼ်းၵေႃႉၼႆႉ မီးၼမ်ႉၸႂ်ႁုၵ်ႉႁၢႆႉ၊ မၼ်းလႆႈၵႃႇထႃႇယိပ်းၵမ်ၼၵႃးယဝ်ႉ မၼ်းၵေႃႈၸင်ႇလႆႈဝူၼ်ႉဝႃႈ တေၵႂႃႇႁႃၺွပ်းၼၵႃးတူဝ်ၼိုင်ႈသေ ပိူဝ်ႈတႃႇတေမႃးၸႂ်ႉၵၢၼ်။ လႄႈ မၼ်းလႆႈမႃးႁၼ်ၼၵႃးၼႆႉ ဢွၼ်ၵၼ်မႃးဢၢပ်ႇၼမ်ႉ လႄႈ တင်းပႃးတင်းႁူၺ်ႇသႅင်ၵႄႈၶႅၼ်ႇ။ ၵူၺ်းၵႃႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈလွတ်ႈၵႃႇထႃႇၵႃႇလုၼ်ႇၼၼ်ႉသေ ၼၵႃးၸိူဝ်းၼႆႉ လႆႈငိၼ်းယဝ်ႉၵေႃႈ ၸင်ႇလႆႈဢွၼ်ၵၼ်တူၵ်းၸႂ် ယွၼ်ႉပိူဝ်ႈဝႃႈ ၵူဝ်ပဵၼ်ၵႃႇလုၼ်ႇ တေမႃးၺွပ်းၵိၼ်ၶဝ် ၸင်ႇလႆႈဢွၼ်ၵၼ်လမ်ၼမ်ႉလူင်းၵႂႃႇသေ ထိုင်တီႈလိုမ်းဢဝ်ႁူၺ်ႇသႅင်ၵႄႈၶႅၼ်ႇၼၼ်ႉလႄႈ ၵမ်းၼၼ်ႉ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈမႃးဢဝ်ႁူၺ်ႇသႅင်ၵႄႈၶႅၼ်ႇဢၼ်ၼၼ်ႉသေ ၵမ်ဝႆႉယူႇတီႈၼႂ်းမိုဝ်းမၼ်းယဝ်ႉ လတ်းၶဝ်ႈၵႂႃႇတီႈၼႂ်းပႃႇထိူၼ်ႇလႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးၺႃးၵၼ်တင်းမူးသိူဝ်းၼေးသၢၼ် ၶႃသွင်ၵေႃႉပေႃႈလုၵ်ႈၼႆႉယူႇယဝ်ႉ။ ၵမ်းၼၼ်ႉ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈဢဝ်ႁူၺ်ႇသႅင်ၵႄႈၶႅၼ်ႇ ဢၼ်မၼ်းလႆႈမႃးၼႆႉသေ မႃးထၢမ်လႅၵ်ႈဢဝ်ၶၢဝ်ႇ ထၢမ်ၶႃတင်းသွင်ၵေႃႉဝႃႈ ၸွင်ႇႁၼ်ၼၵႃး။ ၵမ်းၼၼ်ႉၵေႃႈ ဢၼ်ပဵၼ်မူးသိူဝ်းၼေးသၢၼ်ၼႆႉၵေႃႈ ၶႂ်ႈလႆႈႁူၺ်ႇသႅင်ၵႄႈၶႅၼ်ႇဢၼ်ၼၼ်ႉလႄႈ မၼ်းၵေႃႈၸင်ႇလႆႈလၢတ်ႈၼႄသဵၼ်ႈတၢင်း ပိူဝ်ႈတႃႇတေၵႂႃႇႁႃၼၵႃးတီႈၸၢႆးၵေႃႉၼႆႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈယွမ်းဢဝ်ႁူၺ်ႇသႅင်ၵႄႈၶႅၼ်ႇဢၼ်ၼႆႉ ပၼ်ၸၢႆးမူးသိူဝ်းၼေးသၢၼ်ၼႆႉသေ မူးသိူဝ်းၼေးသၢၼ်ၵေႃႈ ၸီႉၼႄသဵၼ်ႈတၢင်း လၢတ်ႈဝႃႈ မၼ်းႁၼ်ၼၵႃးၵမ်သိၼ်ဝႆႉယူႇတူဝ်ၼိုင်ႈ ၵေႃႈပဵၼ်ၸဝ်ႈပူႇရိထတ်ႉတႃႇၼၼ်ႉယဝ်ႉ။ ထိုင်တီႈလုၵ်ႈၸၢႆးမၼ်းၼႆႉၵေႃႈ ဢမ်ႇႁၼ်ထိုင်ၸွမ်းၼင်ႇဢၼ်ပေႃႈႁဵတ်း ၵွပ်ႈပိူဝ်ႈဝႃႈ ပဵၼ်လွင်ႈဢမ်ႇသိုဝ်ႈယူဝ်းတေႃႇၸဝ်ႈပူႇရိထတ်ႉတႃႇ ၵွပ်ႈပိူဝ်ႈဝႃႈ ယၢမ်ႈပဵၼ်ၵူၼ်းမီးၵုင်ႇမုၼ်။ ၵူၺ်းၵႃႈ ဢၼ်ပဵၼ်မူးသိူဝ်းၼေးသၢၼ်ၵေႃႈ ဢမ်ႇထွမ်ႇသင်သေ ၸင်ႇလႆႈဢဝ်ႁူၺ်ႇသႅင်ၼၼ်ႉယဝ်ႉ ပွၵ်ႈမိူဝ်း။ လုၵ်ႈၸၢႆးမၼ်းၵေႃႈ ဢမ်ႇႁၼ်ထိုင်ၸွမ်းၼင်ႇဢၼ်လွင်ႈတၢင်းႁဵတ်းပေႃႈၶဝ်လႄႈ ၸင်ႇလႆႈယွမ်းပွႆႇပႅတ်ႈၵၢၼ်မူးသိူဝ်းသေ ၵႂႃႇၵျၢင်ႉၵမ် ပိူဝ်ႈတႃႇတေဢၢၼ်းပဵၼ်ယသေႉယူႇၵေႃႉလဵဝ် တီႈၼႂ်းပႃႇထိူၼ်ႇၼႆႉယူႇယဝ်ႉ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ မိူဝ်ႈၽွင်းမၼ်းလႆႈႁူႉၶၢဝ်ႇဝႃႈ မီးၼၵႃးၵမ်သိၼ်ယူႇႁိမ်းႁွမ်းၼႆႉၵေႃႈ မၼ်းၸင်ႇလႆႈၶဝ်ႈၵႂႃႇႁၼ်ၸဝ်ႈၼၵႃးပူႇရိထတ်ႉတႃႇ တိုၵ်ႉၼင်ႈၵမ်သိၼ် ၼင်ႈၼိမ်ဝႆႉယူႇၼၼ်ႉ။ တီႈတႄႉမၼ်း ပေႃးဝႃႈၸဝ်ႈၼၵႃးပူႇရိထတ်ႉတႃႇၼႆႉ မိုၼ်းတႃၶိုၼ်ႈမႃးၵူၺ်းၵေႃႈ ႁဵတ်းႁႂ်ႈၸၢႆးၵေႃႉၼၼ်ႉ လႅဝ်ယွႆႈပဵၼ်ၽွင်ၵႂႃႇၵမ်းလဵဝ်ယဝ်ႉ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၼႆႉ မၼ်းဢမ်ႇၶႂ်ႈမီးဝူတ်ႈၵၢမ်ႇ ၵွပ်ႈပိူဝ်ႈဝႃႈ ၵူဝ်ဢမ်ႇလႆႈမိူဝ်းၵိူတ်ႇပဵၼ်ၸဝ်ႈၶုၼ်ၽီ တီႈၼိူဝ်မိူင်းၽီ မၼ်းၵေႃႈၸင်ႇလႆႈလၢႆႈႁၢင်ႈပဵၼ်ၵူၼ်းသေ ယူႇၼိမ်ၼိမ်ဝႆႉယူႇ ဢမ်ႇတူင်ႉသင်။ ၵမ်းၼၼ်ႉၵေႃႈ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈလွတ်ႈၵႃႇထႃႇၵႃႇလုၼ်ႇၼၼ်ႉသေ ၸင်ႇႁဵတ်းႁႂ်ႈတူဝ်ၼၵႃးၼႆႉ လႆႈလဵၵ်ႉလူင်းၵမ်းလဵဝ်။ မိူဝ်ႈဢၼ်ၸဝ်ႈပူႇရိထတ်ႉတႃႇ လႆႈၺႃးၵႃႇထႃႇၵႃႇလုၼ်ႇယိပ်းၵမ်ယဝ်ႉၵေႃႈ ၸင်ႇႁဵတ်းႁႂ်ႈတူဝ်မၼ်းၼႆႉ လဵၵ်ႉလူင်းတိၵ်းတိၵ်းသေ တၢၼ်ႇငူးဢွၼ်ႇၵူၺ်း။ ၵမ်းၼၼ်ႉ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈၺွပ်းဢဝ်ႁူဝ်ၸဝ်ႈၼၵႃးသေ ဢဝ်ယႃႈၵွင်ႉၼႆႉ သႂ်ႇလူင်းၵႂႃႇတီႈၼႂ်းသူပ်းယဝ်ႉ။ ၵမ်းၼၼ်ႉ ႁဵတ်းႁႂ်ႈၸဝ်ႈၼၵႃးပူႇရိထတ်ႉတႃႇၼႆႉ ႁၢၵ်ႈဢွၵ်ႇမႃးပဵၼ်သီလိူတ်ႈ။ လႄႈ လိူဝ်သေၼၼ်ႉဢမ်ႇၵႃး ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ၸင်ႇလႆႈယိပ်းဢဝ်ႁၢင်ၸဝ်ႈၼၵႃးၼႆႉ ၽၢတ်ႇၵႂႃႇၽၢတ်ႇမႃးသေ ႁဵတ်းႁႂ်ႈတူဝ်မၼ်းၼႆႉ သမ်ႉပေႃးဝူမ်းလူင်ၵႂႃႇမူတ်း။ လႄႈ ဢမ်ႇဝႃႈတေပဵၼ်ၸိူင်ႉႁိုဝ်ၵေႃႈ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၵေႃႈ ဢမ်ႇလႆႈၼႄတၢင်းၵတ်ႉၶႅၼ်ႇဢီႈသင်ဢွၵ်ႇမႃး။ ၵမ်းၼၼ်ႉ ဢၼ်ပဵၼ်ၸၢႆးၵေႃႉၼႆႉၵေႃႈ ဝူၼ်ႉဝႃႈ ၵႃႇထႃႇမၼ်းၼႆႉ ၵတ်ႉယမ်လႄႈ ယိပ်းၵမ်ၼၵႃးလႆႈယဝ်ႉတႄႉတႄႉၼႆလႄႈ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၸဝ်ႈၼၵႃးပူႇရိထတ်ႉတႃႇ သႂ်ႇတီႈၼႂ်းသွင်းယဝ်ႉ မိူဝ်းၼႄပိူၼ်ႈတီႈမိူင်းပႃႇရႃႇၼသီႇ။ မၼ်းမိူဝ်းတိုင်ႈပီႇသေ လၢတ်ႈႁႂ်ႈၸဝ်ႈၼၵႃးပူႇရိထတ်ႉတႃႇၼႆႉ ႁဵတ်းၸိူင်ႉႁိုဝ်ၵေႃႈ ႁႂ်ႈႁဵတ်းၸွမ်းမၼ်းၵူႈၸိူဝ်ႉၵူႈလွင်ႈ တေႁဵတ်းႁႂ်ႈတူဝ်ယႂ်ႇသေ ပူၼ်ႈၼမ်ႉဢွၵ်ႇမႃးၼႄၵူၼ်းတင်းဝၢၼ်ႈတင်းမိူင်း။ မိူဝ်ႈဢၼ်ၵူၼ်းမိူင်းလႆႈႁၼ်ၸိူင်ႉၼၼ် ၵမ်ႈၽွင်ႈၵေႃႈ ဢွၼ်ၵၼ်ယွင်ႈဢၢမ်း လွင်ႈဢၼ်ၸၢႆးၵေႃႉၼၼ်ႉ ႁဵတ်းႁႂ်ႈၼၵႃးၼႆႉ ႁဵတ်းၸွမ်းမၼ်းလႆႈၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ၵူၼ်းမိူင်းၵမ်ႈၽွင်ႈတႄႉ ဢမ်ႇႁၼ်ထိုင်ၸွမ်း ၵွပ်ႈပိူဝ်ႈဝႃႈ ပဵၼ်ၵၢၼ်ဢၼ်ႁဵတ်းႁၢႆႉတူဝ်သတ်း လႄႈ ၸင်ႇလႆႈမီးၵူၼ်းဝၢၼ်ႈၵမ်ႈၽွင်ႈ ပိူဝ်ႈတႃႇတေဢဝ်ငိုၼ်းၶဝ်သေ မႃးသိုဝ်ႉဢဝ်ၼၵႃးဢွၼ်ႇတူဝ်ၼႆႉ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈၸၢႆးၵေႃႉၼႆႉၼႆႉ ႁဵတ်းႁၢႆႉတီႈတူဝ်သတ်းၸိူင်ႉၼင်ႇၼႆ။ ၵူၺ်းၵႃႈ လွင်ႈၼႆႉ ဢမ်ႇၵိုတ်းလိုဝ်ႈလႆႈၸၢႆးၵေႃႉၼႆႉသေဢမ်ႇၵႃး သမ်ႉပၢႆထႅင်ႈႁႅင်းၸႂ်မၼ်းပႃးထႅင်ႈၵွၼ်ႇ။ မၼ်းၵေႃႈၸင်ႇလႆႈဢဝ်ၸဝ်ႈၼၵႃးပူႇရိထတ်ႉတႃႇၼႆႉ ၵႂႃႇၼႄပိူၼ်ႈမိူင်းၼိုင်ႈယဝ်ႉမိူင်းၼိုင်ႈ။ လႄႈ ၽၢႆႇတၢင်းဝၢၼ်ႈမိူင်းၼၵႃးၼႆႉၵေႃႈ ဝၢႆးသေၸဝ်ႈပူႇရိထတ်ႉတႃႇ ႁၢႆၵႂႃႇႁိုင်သေ ဢမ်ႇပွၵ်ႈမႃးၼၼ်ႉ ၵွပ်ႈပိူဝ်ႈဝႃႈ ၸဝ်ႈပူႇရိထတ်ႉတႃႇၼႆႉ တေမႃးၸႂ်းမႄႈလႄႈပီႈၼွင်ႉမၼ်းၼႆႉ 1 လိူၼ်ၼႆႉၼိုင်ႈပွၵ်ႈ။ ၵူၺ်းၵႃႈ ပူၼ်ႉၵႂႃႇ 2-3 လိူၼ်ယဝ်ႉ ဢမ်ႇႁၼ်မၼ်းမႃး။ ၵမ်းၼၼ်ႉ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်မႆႈၸႂ်။ လႄႈ ၵမ်းၼၼ်ႉ ဢၼ်ပဵၼ်ၼွင်ႉၸၢႆးမၼ်း မီးၸိုဝ်ႈဝႃႈ ၸဝ်ႈသုၽူဝ်းၶၼႆသေ ၸင်ႇလႆႈၸွမ်းႁႃပီႈဢၢႆႈၶဝ် တီႈၼႂ်းပႃႇထိူၼ်ႇႁိမဝုၼ်ႇတႃႇ။ လႄႈ ၵမ်းၼိုင်ႈၵေႃႈ ၸင်ႇလႆႈမီးၸဝ်ႈဢၼ်မီးၸိုဝ်ႈဝႃႈ ဢရိထၼၼ်ႉၵေႃႈ ၵႂႃႇၸွမ်းႁႃပီႈဢၢႆႈမၼ်း တီႈၼိူဝ်မိူင်းၽီ။ ၸဝ်ႈၸၢႆးသုထတ်ႉသၼၵေႃႈ ၸင်ႇလႆႈဢွၵ်ႇၸွမ်းႁႃၼွင်ႉၸၢႆးမၼ်း တီႈၼႂ်းမိူင်းၵူၼ်း။ လႄႈ ဢၼ်ပဵၼ်ၼွင်ႉသၢဝ် ၶႅၼ်မႄႈၶၼ်တင်းၶဝ် ဢၼ်မီးၸိုဝ်ႈဝႃႈ ၼၢင်းဢၸီႇမုၵ်ႉၼၼ်ႉ ၸင်ႇလႆႈၸပ်းၸွမ်း ဢၼ်ပဵၼ်ၸဝ်ႈၸၢႆးသုထတ်ႉသၼၼၼ်ႉသေ ပွမ်တူဝ်ပဵၼ်ၶဵတ်ႇယဝ်ႉ ၵႂႃႇၸွမ်းၸဝ်ႈၸၢႆးသုထတ်ႉသၼ။ လႄႈ ယၢမ်းမိူဝ်ႈလဵဝ်ၵေႃႈ ဢၼ်ပဵၼ်ၸၢႆးၵေႃႉၼၼ်ႉၵေႃႈ ၸင်ႇလႆႈဢဝ်ၼၵႃးၼႆႉ မႃးတီႈၼႂ်းမိူင်းပႃႇရႃႇၼသီႇသေ မႅၼ်ႈၽွင်းမိူဝ်ႈဢၼ်ၸဝ်ႈၸၢႆးသႃၶွၼ်းၽူဝ်ႇမထတ်ႉၼႆႉ လႆႈၶိုၼ်ႈပဵၼ်ၸဝ်ႈၶုၼ်ႁေႃၶမ်းၵေႃႉမႂ်ႇ။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မိူဝ်ႈဢၼ်ၸဝ်ႈပူႇရိထတ်ႉတႃႇ လႆႈႁၼ်ပီႈၸၢႆးၶဝ်မႃးႁႃၼၼ်ႉၵေႃႈ ၸင်ႇလႆႈလိူၼ်ႈၶဝ်ႈၵႂႃႇတီႈၶႃ ဢၼ်ပဵၼ်ၸဝ်ႈၸၢႆးသုထတ်ႉသၼၼၼ်ႉသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ၸၢႆးၵေႃႉၼႆႉၵေႃႈ ၸင်ႇလႆႈႁၼ်ဝႃႈ ၼၵႃးမၼ်းၼႆႉ ၵႂႃႇသၵ်းပိူၼ်ႈၼႆသေ ၵမ်းၼၼ်ႉၵေႃႈ ၼၵႃးၶိုၼ်းၶဝ်ႈၵႂႃႇတီႈၼႂ်းသွင်း လူၺ်ႈၵႂၢမ်းသင်ႇၸၢႆးၵေႃႉၼၼ်ႉ။ လႄႈ ဢၼ်ပဵၼ်ၸၢႆးၵေႃႉၼၼ်ႉၵေႃႈ ၸင်ႇလႆႈၶဝ်ႈၵႂႃႇႁႃ ၸဝ်ႈၸၢႆးသုထတ်ႉသၼသေ ပိူဝ်ႈတႃႇတေၵႂႃႇလၢတ်ႈဝႃႈ ၵွင်ႉၼၵႃးတူဝ်ၼႆႉ ဢမ်ႇႁၢႆႉႁႅင်း ၵမ်းၼိုင်ႈၵူၺ်းၵေႃႈ တေႁၢႆၵႂႃႇႁင်းၵူၺ်းယဝ်ႉ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၸၢႆးသုထတ်ႉသၼတႄႉ ႁူႉၵမ်းလဵဝ်ဝႃႈ ၸၢႆးၵေႃႉၼႆႉ မၼ်းယိပ်းၵမ်ဝႆႉၼွင်ႉၸၢႆးမၼ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုထတ်ႉသၼၵေႃႈ ၸင်ႇလၢတ်ႈဝႃႈ ၼၵႃးသူၼႆႉ ဢမ်ႇမီးၵွင်ႉႁၢႆႉႁႅင်း ပဵင်းတၼ်ႇၶဵတ်ႇ ဢၼ်ႁဝ်းယိပ်းၵမ်မႃးၼႆႉလူးၵွၼ်ႇ။ ၵမ်းၼၼ်ႉ မိူဝ်ႈဢၼ်ၸၢႆးၵေႃႉၼၼ်ႉ လႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈထၢမ်တေႃႇလွင်းသေ ထၢမ်ၶဵင်ႇတႃႉ လူၺ်ႈၵွင်ႉၶဵတ်ႇလႄႈတင်းၵွင်ႉၼၵႃးမၼ်းၼၼ်ႉၵမ်းလဵဝ်။ လႄႈ မိူဝ်ႈပၢင်ၶေႉၶဵင်ႇတင်းသွင် ၵိူတ်ႇၶိုၼ်ႈမႃးၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် သႃၶွၼ်းၽူဝ်ႇမထတ်ႉၼႆႉ ပဵၼ်ၽူႈတတ်းသိၼ်သေ လႄႈ ၽၢႆႇၼႃႈႁၢင်ႈႁေႃၼႆႉၵေႃႈ ၵူၼ်းဢွၼ်ၵၼ်မႃးပႂ်ႉတူၺ်းၵေႃႈ ၵူၼ်းသမ်ႉပေႃးတဵမ်လူင်ၵႂႃႇမူတ်း။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးသုထတ်ႉသၼၵေႃႈ ၸင်ႇလႆႈၶုတ်းလုၵ်းမႃးသၢမ်လုၵ်းယဝ်ႉ ႁႂ်ႈၶဵတ်ႇတူဝ်ၼၼ်ႉ ပူၼ်ႈၵွင်ႉမၼ်းလူင်းၵႂႃႇတီႈၼႂ်းလုၵ်းထီႉၼိုင်ႈၼၼ်ႉသေ ၵွင်ႉႁၢႆႉႁႅင်းၼႆႉၵေႃႈ ၸင်ႇလႆႈလၢမ်းၵႂႃႇထိုင်လုၵ်းထီႉသွင် ဢၼ်မီးၶီႈဝူဝ်းသႂ်ႇဝႆႉၼၼ်ႉ လႄႈ ၸင်ႇလႆႈလၢမ်းၵႂႃႇထိုင်လုၵ်းထီႉသၢမ်လူးၵွၼ်ႇ။ လႄႈ လိူဝ်သေၼၼ်ႉဢမ်ႇၵႃး ဢၼ်ပဵၼ်ၾႆးၵွင်ႉႁုၵ်ႉႁၢႆႉဢၼ်ၼႆႉၵေႃႈ ၸင်ႇလႆႈၵႂႃႇမႆႈပႃး ၸၢႆးၵေႃႉၸႂ်ႁၢႆႉလူင် ဢၼ်ၺွပ်းၸဝ်ႈၼၵႃးပူႇရိထတ်ႉတႃႇၼၼ်ႉသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈတူဝ်မၼ်းၼႆႉ လႆႈမႆႈပွင်းလူင်ၵႂႃႇမူတ်းသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈယွမ်းသုမ်းယဝ်ႉသေ မၼ်းၵေႃႈၸင်ႇလႆႈယွမ်းၼွမ်းတၢင်းၽိတ်း။ ၵမ်းၼၼ်ႉၵေႃႈ ၸင်ႇလႆႈယွမ်းပွႆႇပၼ် ၸဝ်ႈၼၵႃးပူႇရိထတ်ႉတႃႇၼႆႉ ႁႂ်ႈၵႂႃႇယူႇလူၺ်ႈလွင်ႈလွတ်ႈလႅဝ်းၼႆသေ လႄႈ မိူဝ်ႈယၢမ်းဢၼ်ၸဝ်ႈၼၵႃးပူႇရိထတ်ႉတႃႇ လႆႈလွတ်ႈလႅဝ်းယဝ်ႉၵေႃႈ မၼ်းၵေႃႈၸင်ႇလႆႈလၢႆႈႁၢင်ႈပဵၼ်ၵူၼ်းသေ ၵမ်းၼၼ်ႉၵေႃႈ ၸင်ႇလႆႈၶဝ်ႈၵႂႃႇၶုပ်ႉဝႆႈ ဢၼ်ပဵၼ်ၸဝ်ႈၼိူဝ်ႁူဝ် သႃႇၵွၼ်းပူမ်ႇမထတ်ႉၼၼ်ႉသေ လႄႈ ၵမ်းၼၼ်ႉၵေႃႈ ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၸင်ႇလႆႈၶႆႈၼႄလွင်ႈပိုၼ်းပေႃႈလႄႈမႄႈၶဝ် တင်းသဵင်ႈတင်းမူတ်း လႄႈ ၵမ်းၼၼ်ႉ ၶဝ်ၵေႃႈၸင်ႇလႆႈႁူႉဝႃႈ ၶဝ်ၼႆႉပဵၼ်လုင်းလၢၼ်ၵၼ်ၵူၺ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် သႃၵွၼ်းပူမ်ႇမထတ်ႉၵေႃႈ ၸင်ႇလႆႈဢွၼ်ဢဝ် ၸဝ်ႈၼၵႃးပူႇရိထတ်ႉတႃႇၼႆႉ ၶဝ်ႈၵႂႃႇထူပ်း ဢၼ်ပဵၼ်ၸဝ်ႈၼိူဝ်ႁူဝ် ၵႃႇသီႇၵႃႇလၢတ်ႈ ဢၼ်ၵႂႃႇၵျၢင်ႉၵမ်ယူႇတီႈၼႂ်းပႃႇထိူၼ်ႇၼၼ်ႉသေ လႄႈ ၵမ်းၼၼ်ႉ ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၶိုၼ်းၵႂႃႇၼင်ႈၵျၢင်ႉၵမ်တီႈၵဝ်ႇမၼ်းၼၼ်ႉသေ ဢၼ်ပဵၼ်ၸဝ်ႈၸၢႆးသုထတ်ႉသၼ လႄႈတင်းၼၢင်းဢႃႇၸိမုၵ်ႉၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်းတီႈမိူင်းၼၵႃး။ လႄႈ ၵမ်းၼၼ်ႉ ဢၼ်ပဵၼ်မူးသိူဝ်းၵေႃႉဢၼ်လႆႈႁူၺ်ႇသႅင်ၵႂႃႇၼၼ်ႉၵေႃႈ ၵွပ်ႈပိူဝ်ႈမၼ်းၵုမ်ႇတူၺ်းႁူၺ်ႇသႅင်ၼၼ်ႉၵူၺ်းသေ ထိုင်တီႈလိုမ်းဝူၼ်ႉၽၢႆႇလင် ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈႁူၺ်ႇသႅင်ဢၼ်ၼၼ်ႉ တူၵ်းၵႂႃႇတီႈၼႂ်းၼမ်ႉ ၶတ်းၸႂ်ႁႃၸိူင်ႉႁိုဝ်ၵေႃႈဢမ်ႇႁၼ်။ ၵမ်းၼၼ်ႉၵေႃႈ မၼ်းၸင်ႇလႆႈႁူပွင်ႇတႃလႅင်းသေ လၢတ်ႈဝႃႈ မၼ်းၼႆႉဢမ်ႇလိူဝ်ဢီႈသင်ယဝ်ႉ။ လုၵ်ႈၸၢႆးၵေႃႈ ၵႂႃႇၵျၢင်ႉၵမ်ပဵၼ်ယႃႈသေ လႄႈ ဢၼ်ပဵၼ်ႁူၺ်ႇသႅင်ၵႄႈၶႅၼ်ႇၵေႃႈ ႁၢႆလူင်းၵႂႃႇတီႈၼႂ်းၼမ်ႉ လႄႈ သမ်ႉပႃႇၺႃးတၢင်းၽိတ်းၼႄသႂ်ႇဝႃႈ မၼ်းၼႆႉယဝ်ႉ ပဵၼ်ဢၼ်ႁဵတ်းႁႂ်ႈၸဝ်ႈပူႇရိထတ်ႉတႃႇၼႆႉ ၺႃးၸၢႆးၵေႃႉၼၼ်ႉ ၺွပ်းၵႂႃႇၼႆသေ မိူဝ်ႈဢၼ်မၼ်းႁူႉၶိုၼ်းတၢင်းၽိတ်းယဝ်ႉၵေႃႈ ဢၼ်ပဵၼ်မူးသိူဝ်းၼႄးသၢတ်ႈၼႆႉၵေႃႈ ၸင်ႇလႆႈၵႂႃႇတီႈႁိမ်းၾင်ႇၼမ်ႉတီႈၼိုင်ႈသေ ၵႂႃႇၵၢဝ်ႇသေယွမ်းတၢင်းၽိတ်း ႁွင်ႉသႅၼ်ဝႃႈ မၼ်းၼႆႉယဝ်ႉ ပဵၼ်ၵူၼ်းႁဵတ်းႁႂ်ႈၸဝ်ႈပူႇရိထတ်ႉတႃႇၼႆႉ လႆႈထူပ်းတုၵ်ႉၶၼႆသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးသုၽေႃးၶၵေႃႈ ၸင်ႇလႆႈပႆမႃးႁိမ်းၼႆႉလႄႈ ၸင်ႇလႆႈမႃးငိၼ်း လႄႈ ၸဝ်ႈၼၵႃးသုၽေႃးၶ လႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇသေ ဢဝ်ႁၢင်မၼ်းၼႆႉ ၵႂႃႇမတ်ႉဢဝ်မူးသိူဝ်းၼႄးသၢတ်ႈၼႆႉ လူင်းၵႂႃႇၸႄႈတီႈၼႂ်းၼမ်ႉယဝ်ႉ ႁဵတ်းႁႂ်ႈမၼ်းလႆႈတုၵ်ႉၶၶၢၼ်ၸႂ်။ ၵမ်းၼႆႉၵေႃႈ ဢၼ်ပဵၼ်မူးသိူဝ်းၵေႃႉၼႆႉၵေႃႈ ၸင်ႇဝႃႈ မၼ်းႁူႉတၢင်းၽိတ်းယဝ်ႉ ယႃႇပေၶႃႈႁႅမ်မၼ်းသေၵမ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးသုၽေႃးၶၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်း။ ၵမ်းၼၼ်ႉၵေႃႈ ၸင်ႇလႆႈၺွပ်းဢဝ် ဢၼ်ပဵၼ်မူးသိူဝ်းၼႄးသၢတ်ႈၼႆႉသေ ပိူဝ်ႈတႃႇတေမိူဝ်းတီႈမိူင်းၼၵႃးသေ မိူဝ်းတတ်းသဵၼ်ႈၸႂ်။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်မူးသိူဝ်းၼႆႉ မႃးထိုင်တီႈမိူင်းၼၵႃးယဝ်ႉ ၶဝ်ပီႈၼွင်ႉၵေႃႈ မႃးယူႇၽွမ်ႉၼႃႈၽွမ်ႉတႃၵၼ်။ ၵမ်းၼႆႉ ၶဝ်ပီႈၼွင်ႉသီႇၵေႃႉၵေႃႈ ၸင်ႇလႆႈဢွၼ်ၵၼ်ထၢမ်ၵၼ်ဝႃႈ တေႁဵတ်းၸိူင်ႉႁိုဝ် တီႈမူးသိူဝ်းၵေႃႉၼႆႉ တီႈဢၼ်မၼ်းလႆႈႁဵတ်းႁၢႆႉၼိူဝ်ၸဝ်ႈၼၵႃးပူႇရိထတ်ႉတႃႇ ၸိူင်ႉၼင်ႇၼႆ။ လႄႈ ၵမ်းလိုၼ်းသုတ်းၵေႃႈ ဢၼ်ပဵၼ်ၸဝ်ႈပူႇရိထတ်ႉတႃႇၵေႃႈ ၸင်ႇဝႃႈ တေဢမ်ႇဢဝ်တၢင်းၽိတ်းဢီႈသင် တီႈမူးသိူဝ်းၵေႃႉၼႆႉသေ ပွႆႇမၼ်းမိူဝ်းယူႇၶိုၼ်းတီႈၼႂ်းမိူင်းၵူၼ်းမိူၼ်ၵဝ်ႇ။ လႄႈ ဝၢႆးၼၼ်ႉၵေႃႈ မိူဝ်ႈဢၼ်ၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈလီယဝ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးပူႇရိထတ်ႉတႃႇၵေႃႈ ၸင်ႇလႆႈယွၼ်းသူင်ႇသင်ႇပေႃႈမႄႈပီႈၼွင်ႉသေ ၵႂႃႇၼင်ႈၵျၢင်ႉၵမ်လူၺ်ႈၸွမ်း ဢၼ်ပဵၼ်ၸဝ်ႈၼိူဝ်ႁူဝ်ၵႃႇသီႇၵႃႇလၢတ်ႈ ဢၼ်ပဵၼ်ပူႇၶဝ်ၼၼ်ႉသေ ယူႇၵတ်းၵတ်းယဵၼ်ယဵၼ်ယူႇယဝ်ႉ။ လႄႈ ၼႆႉၵေႃႈ ပဵၼ်လွင်ႈပိုၼ်းၸဝ်ႈၼၵႃး ဢၼ်ၶတ်းၸႂ်ၵျၢင်ႉၵမ် ဢမ်ႇဝႃႈမၼ်းတေတုၵ်ႉၶတၢၼ်ႇႁိုဝ်ၵေႃႈ ၵွပ်ႈပိူဝ်ႈဝႃႈ ၸႂ်ၶႂ်ႈယူႇၵတ်းၵတ်းယဵၼ်ယဵၼ် လိုၼ်းသုတ်းၵေႃႈ ၸင်ႇလႆႈထိုင်တီႈယိူင်းမၢႆ။ လႄႈ ၼႆႉၵေႃႈ ပဵၼ်ဢပုမ်ႇၸဝ်ႈၼၵႃးပူႇရိထတ်ႉတႃႇ ၸဝ်ႈၼၵႃးၽူႈၼင်ႈၵမ်သိၼ် မီးသိၼ်မၼ်ႈၵိုမ်းၼၼ်ႉၶႃႈဢေႃႈ။ လႄႈ ဢပုမ်ႇႁူဝ်ၼႆႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ ၵူႈၵေႃႉ ၶွပ်ႈၸႂ်တီႈတူၺ်းလႄႈ ပၼ်ႁႅင်းၸႂ်ၶႃႈႁဝ်း။ ၵမ်းလိုၼ်း ၶႅၼ်းတေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ၽဵတ်ႉ လႄႈ ၶွင်ႇယူႇထုပ်ႉၶႃႈသေၵမ်းၶႃႈ။